လုၵ်ႈၽူႈၸၢႆးၵေႃႉၼိုင်ႈ ၸၢမ်းႁဵတ်းတူဝ်မိူၼ်ၽူႈယိင်း တွင်ႉယႂ်ႇပုမ်လူင် တေပဵၼ်ၸိူင်ႉႁိုဝ်။ ပေႃးၶႃႈၶႄႇလႄႈၼႆသေ မီးၽူႈၸၢႆးၵေႃႉၼိုင်ႈ မၼ်းၸၢႆးၼႆႉ ၸိုဝ်ႈႁွင်ႉဝႃႈ မဵတ်ႉလဵၼ်ႇႁဵၼ်ႇရီႇ။ မၼ်းၸၢႆးဢွၵ်ႇဢၢႆႇတီႇယႃႇ တၢင်းဝူၼ်ႉဢၼ်ဝႃႈ ၵၢၼ်ပဵၼ်ၽူႈယိင်းတီႈပႃးတွင်ႉယႂ်ႇပုမ်လူင် ၽူႈယိင်းၸွမ်ၵိူတ်ႇလုၵ်ႈၼႆႉ ဝေႇတၼႃႇ လွင်ႈယိၼ်းႁူႉ လွင်ႈတၢမ်ႇပူၺ်ႈ လွင်ႈတုၵ်ႉၶၶၢၼ်ၸႂ် မၼ်းတေဢိုတ်းဢတ်းၶၢၼ်ၸႂ် မွၵ်ႈၵႃႈႁိုဝ်ၼႆသေ မၼ်းၸၢႆးၸင်ႇတႅတ်ႈတတ်းသိၼ်ၸႂ် ဢဝ်တႅင်တဝ်ႈ ဢမ်ႇၼၼ် တႅင်တၢပ်ႈပူႇ မႃးဝၢင်းဝႆႉၼိူဝ်ပူႇမၼ်းၸၢႆးသေ ယၢမ်းၸိူင်ႉၼၼ် မၼ်းၵေႃႈဢဝ်ပလႃႇသတႃႇ မႃးဝဵင်းဝႆႉပူႇမၼ်းၸၢႆး ႁႂ်ႈပေႃးၼႅၼ်ႈၼႅၼ်ႈလူင်ဝႆႉ။ လိူဝ်သေၼၼ်ႉၵူၺ်းဢမ်ႇၵႃး မၼ်းၸၢႆးယင်းဢဝ်သႂ်ႇပၢတ်ႇတီႈၼႃႈဢူၵ်းမၼ်း ပိူဝ်ႈတႃႇႁႂ်ႈမိူၼ်ၽူႈယိင်းၼၼ်ႉ ၼင်ႇၵႃႈမိူၼ်လႆႈ။ ပဵၼ်ဢၼ်မၼ်းၸၢႆးတႄႉ ပိူဝ်ႈတႃႇႁႂ်ႈမိူၼ်လႆႈ ၽူႈယိင်းပႃးတွင်ႉယႂ်ႇ ဢၼ်ပဵၼ် ဢၼ်ၸမ်လိူၼ်ၵိူတ်ႇၼၼ်ႉ ႁႂ်ႈလႆႈတီႈသုတ်း။ ပၼ်ႁႃဢၼ်တၢင်းသုတ်း ဢၼ်တီႈမၼ်းၸၢႆးလႆႈႁူပ်ႉထူပ်းတႄႉၵေႃႈ ၼႂ်းယၢမ်းၸိူင်ႉၼၼ်ၼၼ်ႉ မၼ်းၸၢႆးဢမ်ႇၸၢင်ႈလုၵ်ႉဢွၵ်ႇၽၢတ်ႇတီႈၼွၼ်းမၼ်းၸၢႆးၼၼ်ႉလႆႈ။ ဢမ်ႇဝႃႈမၼ်းၸၢႆးတေၶတ်းၸႂ်ၸိုၼ်ႈတူဝ်မၼ်းၸၢႆး လုၵ်ႉၸိူင်ႉႁိုဝ်ၵေႃႈယဝ်ႉ ယၢမ်းၼၼ်ႉ မၼ်းၸၢႆးလႆႈဢွၵ်ႇမႃးလၢတ်ႈဝႃႈ ၵၢၼ်ပဵၼ်ၽူႈယိင်းတွင်ႉယႂ်ႇပုမ်လူင်ၼႆႉ ဢမ်ႇလႆႈငၢႆႈမိူၼ်ၼင်ႇတီႈမၼ်းၸၢႆးဝူၼ်ႉဝႆႉၼႆယဝ်ႉ။ ၼႂ်းယၢမ်းမိူဝ်ႈမၼ်းၸၢႆး မၼ်းဢဝ်ၼႃႈတၵ်ႇႁႆႈသေလႄႈ ဢၢင်ႈတေဢဝ်ၼႃႈမၼ်းၸၢႆးငူပ်ႉသေ ၸိုၼ်ႈလုၵ်ႉၶိုၼ်ႈၼၼ်ႉၵေႃႈ မီးၵူၼ်းဝႃႈလၢတ်ႈမၼ်းၸၢႆးဝႃႈ ႁဝ်းဢမ်ႇၸၢင်ႈလုၵ်ႉလူၺ်ႈလၢႆးတၢင်းၸိူင်ႉၼႆလႆႈ ၵွပ်ႈပိူဝ်ႈဝႃႈ မၼ်းၸၢင်ႈတေမီးၽေးၽွၼ်းယွၼ်ႇတေႃႇထိုင် လွၼ်ႉၼႂ်းတွင်ႉဝႃႈၸိူင်ႉၼင်ႇၼႆ။ ပၼ်ႁႃတေႃႇမႃး ဢၼ်မၼ်းၸၢႆးလႆႈႁူပ်ႉထူပ်းၼၼ်ႉၵေႃႈ ပဵၼ်ပၼ်ႁႃဢၼ်ဢမ်ႇၸႂ်ႈပၼ်ႁႃၼၼ်ႉယဝ်ႉ။ ဢၼ်ၼႆႉၵေႃႈပဵၼ်ၵၢၼ်သႂ်ႇမူင်တိၼ်ၼၼ်ႉယဝ်ႉ။ ၵၢၼ်သႂ်ႇမူင်တိၼ်ၵူၺ်းၵေႃႈ မၼ်းပဵၼ်ၵၢၼ်လူင်တႄႉတႄႉဝႃႈဝႃႈ ဢၼ်ယၢပ်ႇယၢပ်ႇယိၼ်းယိၼ်းဢၼ်ၼိုင်ႈ။ ဢမ်ႇဝႃႈမၼ်းၸၢႆးတေယုၵ်ႉဢဝ်တိၼ်မၼ်းၶိုၼ်ႈမႃးတီႈသေသႂ်ႇၵေႃႈယဝ်ႉ။ ပၼ်ႁႃတေႃႇမႃးၵေႃႈပဵၼ် ပၼ်ႁႃတီႈမၼ်းၸၢႆးတေလုၵ်ႉဢွၵ်ႇၽၢတ်ႇဢၢင်ႇၼမ်ႉ ဢမ်ႇၼၼ် ပၼ်ႁႃၶိုၼ်ႈလူတ်ႉလူင်းလူတ်ႉၸိူဝ်းၼႆႉၵေႃႈ လႆႈၸႂ်ႉၶၢဝ်းယၢမ်းပဵၼ်တိတ်ႉတႄႉဝႃႈဝႃႈၼႆယူႇယဝ်ႉ။ ၼႂ်းၶေႃႈလီဢၼ်မၼ်းၸၢႆးလႆႈႁူပ်ႉထူပ်းၼၼ်ႉတႄႉ တေႃႈတႄႉမီးယူႇၶေႃႈလဵဝ် ၼၼ်ႉၵေႃႈပဵၼ် ၵၢၼ်တီႈမၼ်းၸၢႆးဢဝ်တဝ်ႈၼမ်ႉမႃးဝၢင်းဝႆႉၼိူဝ်ပူႇမၼ်းၸၢႆး လူၺ်ႈတီႈတဝ်ႈၼမ်ႉၼၼ်ႉဢမ်ႇလူမ်ႉဝႃႈၼႆ။ ဝၢႆးသေပူၼ်ႉၵႂႃႇၼႂ်းဝၼ်းၼိုင်ႈတဵမ်တဵမ် ၵၢၼ်တီႈဢၼ်မၼ်းၸၢႆးလႆႈႁဵတ်းႁၢင်ႈမိူၼ် ၽူႈယိင်းပႃးတွင်ႉယႂ်ႇပုမ်လူင်ၼၼ်ႉ မၼ်းၸၢႆးၵေႃႈလႆႈၶိုၼ်းဢွၵ်ႇမႃးလၢတ်ႈဝႃႈ ၶႃႈဝူၼ်ႉဝႃႈမၼ်းတေငၢႆႈလိူဝ်သေၼႆႉ ၵူၺ်းၵႃႈဝႃႈ တၢင်းဝူၼ်ႉၶႃႈၼၼ်ႉ ၽိတ်းတႄႉတႄႉၼႆယူႇယဝ်ႉ။ လိူဝ်သေၼၼ်ႉ ယင်းမီးၽူႈယိင်းၸိူဝ်းတွင်ႉယႂ်ႇပုမ်လူင်လၢႆၵေႃႉ မႃးၶွမ်ႇမႅၼ်ႉပၼ်တၢင်းႁၼ်ထိုင်ဝႃႈ ၶဝ်တေမီးလွင်ႈယူႇယၢပ်ႇ ယဝ်ႉၵေႃႈၸဵပ်းၵႅၼ်ႇၶၢၼ်ၸႂ်တႄႉတႄႉ မိူဝ်ႈထိုင်လိူၼ်လိုၼ်းသုတ်း လိူၼ်ၵိူတ်ႇၼၼ်ႉဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ဢမ်ႇဝႃႈၽႂ် တီႈယင်းတွင်ႉယႂ်ႇပုမ်လူင်ၵၼ်ယူႇၼႆၵေႃႈ ႁႂ်ႈမေႃသပ်းလႅင်းပၼ်ၸဝ်ႈၽူဝ်ၸဝ်ႈၵဝ်ႇၶႃႈၼေႃႈ ဝႃႈတူဝ်ၸဝ်ႈၵဝ်ႇပဵၼ်ၸိူင်ႉႁိုဝ်လႄႈ ယူႇယၢပ်ႇၶၢၼ်ၸႂ်ၸိူင်ႉႁိုဝ်ၼႆ။ ၵူၺ်းဝႃႈလွင်ႈၼႆႉၼႆႉ မၼ်းပဵၼ်လွင်ႈဢၼ်ႁဝ်းၽူႈၸၢႆး ဢမ်ႇမီးဝၼ်းယိၼ်းႁူႉထိုင်လႆႈၼၼ်ႉၶႃႈၼႃႇၼေႃႈ။ တွၼ်ႈတႃႇၽႂ် တၢင်းဢၼ်တီႈယၢမ်ႈပႃးတွင်ႉယႂ်ႇပုမ်လူင်မႃးယဝ်ႉၼႆၵေႃႈ မီးတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ ၶွမ်ႇမႅၼ်ႉဝႆႉလႆႈယူႇၶႃႈၼႃႇ။ သင်ၸိူဝ်ႉဝႃႈ ပီႈၼွင်ႉဢူၺ်းၵေႃႉၶဝ် လႆႈၸႂ်ၶလိပ်ႉဝီႇတီႇဢူဝ်ႇၼႆႉၼႆၵေႃႈ ယႃႇလိုမ်းတဵၵ်းလၢႆႉ တဵၵ်းသျႄး တဵၵ်းသပ်ႉသၶရၢႆႉဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။